ၶၢဝ်ႇ သိုၵ်းလွင်ႈ TNLA ၸတ်းသိုၵ်းၶဝ်ႈလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA တီႈၼႂ်းၸႄႈဝဵင်းမိူင်းမိတ်ႈ။ တပ်ႉသိုၵ်းပလွင် PSLF TNLA ၸတ်းသိုၵ်းႁဵတ်းပဵၼ်သၢမ်ငႃးသိုၵ်းသေ ၶဝ်ႈၵႂႃႇလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA ဢၼ်မီးဝႆႉၼႂ်းဢိူင်ႇပၢင်ႁွၵ်ႇ ၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ဢွၼ်တၢင်းသေ သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ မိူဝ်ႈဝႃး ဝၼ်းထီႉ 23 လိူၼ်ၸုၼ်ႇ ပီ 2025 ၼႆႉ ယၢမ်းၵၢင်ၼႂ် 10 မူင်းၶိုင်ႈၼၼ်ႉ တပ်ႉသိုၵ်း PSLF TNLA ၽႅၼ်ၵၢၼ်သိုၵ်း ႁဵတ်းသၢမ်ငႃးသိုၵ်းသေ ၶဝ်ႈလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA ဢၼ်မီးၽၢႆႇၸၢၼ်းဝၢၼ်ႈမိူင်းႁွၵ်ႇ ဢိူင်ႇမိူင်းႁွၵ်ႇ ၸႄႈဝဵင်းမိူင်းမိတ်ႈၼၼ်ႉသေ ၽၢႆႇတပ်ႉသိုၵ်းၸိုင်ႈတႆး SSPP/SSA ၵေႃႈ လႆႈၶိုၼ်းတုမ်ႉတွပ်ႇၶိုၼ်းသေ သွင်ၽၢႆႇလႆႈပိုတ်းယိုဝ်းပဵၼ်ပၢင်တိုၵ်းၵၼ်ၵႅပ်ႉၼိုင်ႈသေ ယွၼ်ႉၽၢႆႇသိုၵ်း TNLA မီးလွင်ႈတၢႆမၢတ်ႇလႄႈ လႆႈၶိုၼ်းထွႆထွၼ်ဢွၵ်ႇၵႂႃႇၶိုၼ်းသေ ပၢင်တိုၵ်းၸင်ႇယဵၼ်ၵႂႃႇၼႆယဝ်ႉ။ ၸဝ်ႈၶႃႈဢေႃႈ ပၢင်တိုၵ်းၼႆႉ ပဵၼ်ၽၢႆႇၸၢၼ်းဝၢၼ်ႈမိူင်းႁွၵ်ႇဢေႃႈ။ ပေႃးလုၵ်ႉတၢင်းဝၢၼ်ႈမိူင်းႁွၵ်ႇလူင်းၵႂႃႇပေႃးၼႆ မီးသိုၵ်းတႆး SSPP/SSA ၶဝ်ပၵ်းသဝ်းဝႆႉဢေႃႈ။ ၽၢႆႇသိုၵ်းပလွင် TNLA ၶဝ်သမ်ႉ ဢဝ်တီႈယူႇၸွမ်းၽၢႆႇတူၵ်းသဵၼ်ႈတၢင်းၵႃး ဝၢၼ်ႈပေႃးတီႇၼၼ်ႉသေ သိုၵ်းသွင်ၽၢႆႇၼႆႉ တိုၵ်ႉသိုပ်ႇမီးငဝ်းလၢႆး လွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ။ ၵူၼ်းပိုၼ်ႉတီႈမိူင်းႁွၵ်ႇၵေႃႉၼိုင်ႈ လၢတ်ႈၼႄၼင်ႇၼႆ။ လွင်ႈလူႉတၢႆမၢတ်ႇၽၢႆႇ TNLA ၼၼ်ႉတႄႉ ဢမ်ႇလႆႈႁၼ်ၽၢႆႇသိုၵ်းတႆး SSPP ပိုၼ်ၽၢဝ်ႇဝႆႉပႃးသေတႃႉ ၵူၺ်းၵႃႈ လႅင်ၶၢဝ်ႇၼႃႈသိုၵ်းတႄႉ လၢတ်ႈဝႃႈ ၽၢႆႇသိုၵ်းပလွင် TNLA တၢႆသွင်ၵေႃႉလႄႈ မၢတ်ႇၸဵပ်းထႅင်ႈလၢႆလၢႆၵေႃႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 19 လိူၼ်ၸုၼ်ႇ ပီ 2025 ပူၼ်ႉမႃးၼၼ်ႉၵေႃႈ သိုၵ်းပလွင် TNLA တပ်ႉၸုမ်း 2 တပ်ႉၸုမ်း 3 တပ်ႉၸုမ်း 9 ႁူမ်ႈၵၼ် 200 ၵေႃႉပၢႆသေ လုၵ်ႉတီႈမိူင်းလူင် မိူင်းၵုတ်ႈၼၼ်ႉ ထူဝ်းသိုၵ်းမုင်ႈၼႃႈၶဝ်ႈၵႂႃႇၸူး ၼႂ်းဢိူင်ႇမိူင်းႁွင်ႇ ၼႂ်းပိုၼ်ႉတီႈဢၼ်မီးတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA ပၵ်းသဝ်းဝႆႉၼၼ်ႉသေ ထိုင်မႃးၼႂ်းဝၼ်းထီႉ 23 မိူဝ်ႈဝႃးၼႆႉ TNLA ၸင်ႇတႄႇၸတ်းသိုၵ်းၶဝ်ႈလေႃႇတိုၵ်းသိုၵ်းတႆး SSPP ဢွၼ်တၢင်းၼႆယဝ်ႉ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈဝၼ်းထီႉ 15 လိူၼ်ၸူႇလၢႆႇၼၼ်ႉၵေႃႈ ၽၢႆႇ PSLF TNLA တႄႉၶဝ်ႈတပ်ႉပၢင်သဝ်း SSPP/SSA ဢၼ်မီးႁိမ်းဝၢၼ်ႈႁူးသူၼ် ၸႄႈဝဵင်းၵျွၵ်ႉမႄးၼၼ်ႉ ၶၢႆႉဢွၵ်ႇၵႂႃႇလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈ ၶွင်ႇငဝ်းလႅင်းႁုၼ်ႈမၢဝ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။